ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင်ပီႈပီႈၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ ထိုင်ၵၢၼ်သွၼ်မၢႆဢႅပ်ႇဢေႃႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး တဵၵ်းၽႄပၼ် ၵူႈၵမ်းသွင်ၵမ်း တႃႇႁႂ်ႈပီႈၼွင်ႉတႆးၶဝ် တေလႆႈႁူႉ တေလႆႈငိၼ်း တေလႆႈမေႃလိၵ်ႈတႆးၵၼ် ၸဝ်ႈမူတ်းၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈမႃးသွၼ်ပၼ်လိၵ်ႈတႆး ဝၼ်းၼႆႉ ဝၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ မၢႆ 16 ၶႃႈၼေႃႈ။ လ ဢႄတၢင်ႇ ပ ၽႅတ်ႈ လႅပ်၊ လ ဢႄတၢင်ႇ ပ ၽႅတ်ႈ ယၵ်း လႅပ်ႇ၊ လ ဢႄတၢင်ႇ ပ ၽႅတ်ႈ ၸမ်ႈ လႅပ်ႈ၊ လ ဢႄတၢင်ႇ ပ ၽႅတ်ႈ ၸမ်ႈၼႃႈ လႅပ်း၊ လ ဢႄတၢင်ႇ ပ ၽႅတ်ႈ ၸမ်ႈတႂ်ႈ လႅပ်ႉ၊ လ ဢႄတၢင်ႇ ပ ၽႅတ်ႈ ယၵ်းၶိုၼ်ႈ လႅပ်ႊ။ လႅပ် လႅပ်ႇ လႅပ်ႈ လႅပ်း လႅပ်ႉ လႅပ်ႊ။ မၢႆ 17 ၶႃႈၼေႃႈ။ ဝ ဢႄတၢင်ႇ ပ ၽႅတ်ႈ ဝႅပ်၊ ဝ ဢႄတၢင်ႇ ပ ၽႅတ်ႈ ယၵ်း ဝႅပ်ႇ၊ ဝ ဢႄတၢင်ႇ ပ ၽႅတ်ႈ ၸမ်ႈ ဝႅပ်ႈ၊ ဝ ဢႄတၢင်ႇ ပ ၽႅတ်ႈ ၸမ်ႈၼႃႈ ဝႅပ်း၊ ဝ ဢႄတၢင်ႇ ပ ၽႅတ်ႈ ၸမ်ႈတႂ်ႈ ဝႅပ်ႉ၊ ဝ ဢႄတၢင်ႇ ပ ၽႅတ်ႈ ယၵ်းၶိုၼ်ႈ ဝႅပ်ႊ။ ဝႅပ် ဝႅပ်ႇ ဝႅပ်ႈ ဝႅပ်း ဝႅပ်ႉ ဝႅပ်ႊ။ မၢႆ 18 ၶႃႈၼေႃႈ။ ႁ ဢႄတၢင်ႇ ပ ၽႅတ်ႈ ႁႅပ်၊ ႁ ဢႄတၢင်ႇ ပ ၽႅတ်ႈ ယၵ်း ႁႅပ်ႇ၊ ႁ ဢႄတၢင်ႇ ပ ၽႅတ်ႈ ၸမ်ႈ ႁႅပ်ႈ၊ ႁ ဢႄတၢင်ႇ ပ ၽႅတ်ႈ ၸမ်ႈၼႃႈ ႁႅပ်း၊ ႁ ဢႄတၢင်ႇ ပ ၽႅတ်ႈ ၸမ်ႈတႂ်ႈ ႁႅပ်ႉ၊ ႁ ဢႄတၢင်ႇ ပ ၽႅတ်ႈ ယၵ်းၶိုၼ်ႈ ႁႅပ်ႊ။ ႁႅပ် ႁႅပ်ႇ ႁႅပ်ႈ ႁႅပ်း ႁႅပ်ႉ ႁႅပ်ႊ။ မၢႆ 19 ၶႃႈၼေႃႈ။ ဢ ဢႄတၢင်ႇ ပ ၽႅတ်ႈ ဢႅပ်၊ ဢ ဢႄတၢင်ႇ ပ ၽႅတ်ႈ ယၵ်း ဢႅပ်ႇ၊ ဢ ဢႄတၢင်ႇ ပ ၽႅတ်ႈ ၸမ်ႈ ဢႅပ်ႈ၊ ဢ ဢႄတၢင်ႇ ပ ၽႅတ်ႈ ၸမ်ႈၼႃႈ ဢႅပ်း၊ ဢ ဢႄတၢင်ႇ ပ ၽႅတ်ႈ ၸမ်ႈတႂ်ႈ ဢႅပ်ႉ၊ ဢ ဢႄတၢင်ႇ ပ ၽႅတ်ႈ ယၵ်းၶိုၼ်ႈ ဢႅပ်ႊ။ ဢႅပ် ဢႅပ်ႇ ဢႅပ်ႈ ဢႅပ်း ဢႅပ်ႉ ဢႅပ်ႊ။ ဢေႃႈၶႃႈ လူဝ်ႇငဝ်ႈၼင်ႇၵမ်းၶႃႈၼေႃႈ။ မၢႆ 16 ၶႃႈ။ လႅပ် လႅပ်ႇ လႅပ်ႈ လႅပ်း လႅပ်ႉ လႅပ်ႊ။ မၢႆ 17 ၶႃႈၼေႃႈ။ ဝႅပ် ဝႅပ်ႇ ဝႅပ်ႈ ဝႅပ်း ဝႅပ်ႉ ဝႅပ်ႊ။ မၢႆ 18 ၶႃႈၼေႃႈ။ ႁႅပ် ႁႅပ်ႇ ႁႅပ်ႈ ႁႅပ်း ႁႅပ်ႉ ႁႅပ်ႊ။ မၢႆ 19 ၶႃႈၼေႃႈ။ ဢႅပ် ဢႅပ်ႇ ဢႅပ်ႇ ဢႅပ်ႈ ဢႅပ်း ဢႅပ်ႉ ဢႅပ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄးပၼ် ၵူႈၵမ်းသွင်ၵမ်း တႃႇပီႈၼွင်ႉတႆးၶဝ် တေလႆႈႁူႉ တေလႆႈငိၼ်း တေလႆႈမေႃလိၵ်ႈတႆးၵၼ် ၸဝ်ႈမူတ်းၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ လုၵ်ႈႁဵၼ်းၵဝ်ႇ လုၵ်ႈႁဵၼ်းမႂ်ႇၶႃႈၼေႃႈ။ ဢေႃႈၶႃႈ တီႈၼႂ်းယူႇထုပ်ႉၵေႃႈ မီးသွၼ်ၶႃႈၼေႃႈ၊ တီႈၼႂ်းၾဵတ်ႉပုၵ်ႉၵေႃႈ မီးၶႃႈ၊ သွၼ်လႆႈတင်းသွင်ၽၢႆႇၶႃႈၼေႃႈ၊ သွၼ်ပၼ်လၢႆလၢႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။